ၵေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 17 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ၶႃႈႁဝ်းတေဢဝ်လိၵ်ႈ ပိုၼ်ၽၢဝ်ႇ မုၵ်ႉၸုမ်း RCSS လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 16 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁွင်ႈၵၢၼ်လူင် ၽၢႆႇၵႅတ်ႇၶႄ ၼႆၶႃႈၼေႃႈ။ ႁွင်ႈၵၢၼ်လူင် ၽၢႆႇၵႅတ်ႇၶႄ မၢႆလိၵ်ႈ 0615 ၽ ၵ ၶ 25 ၼႆၶႃႈၼေႃႈ။ မၢႆဝၼ်းပီ ပီ 2025 4 လိူၼ် 14 ဝၼ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၵမ်းၶၢဝ်ႇတေမႃးသပ်းလႅင်းၼႄ တီႈဢၼ်ၽၢႆႇၶၢဝ်ႇ SSPP ၶဝ်သမ်ႉမႃး တီႈၵႂၢမ်းဝႃႈၸိူင်ႉႁိုဝ်ၼႆ ၵမ်းၶၢဝ်ႇတေမႃးၽတ်းႁေႃးၼႄၶႃႈၼေႃႈ။ ဢၼ်ၼႆႉၵေႃႈ ထိုင်ၽူႈဢွၼ်ႁူဝ် ၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းမုၵ်ႉၸုမ်း RCSS/SSA ၵူႈတပ်ႉတပ်ႉ ၶေႃႈၸီႉသင်ႇပႃႈၼိူဝ် မီးမႃး လွင်ႈတၢင်းတေလႆႈၵိုတ်းၽႅၼ်ၵၢၼ်ၸတ်းယိုဝ်း ၸုမ်း SSPP/SSA ၶၢဝ်းတၢင်း 10 ဝၼ်း တေႃႇ ၶၢဝ်းတၢင်း 10 ဝၼ်း ၼႆၶႃႈၼေႃႈ။ တႃႇၸွမ်းၼင်ႇ ၶေႃႈၸီႉသင်ႇ လႄႈ လွင်ႈတၢင်းမီးမႃးၼၼ်ႉ တၵ်းတေလႆႈၵိုတ်းယိုဝ်း တေဢဝ်ဝၼ်းထီႉ 16 5 လိူၼ် ပီ 2025 တေႃႇထိုင်ဝၼ်းထီႉ 25 5 လိူၼ် ပီ 2025 ၶၢဝ်းတၢင်း 10 ဝၼ်း တၵ်းတေလႆႈႁဵတ်းသၢင်ႈၸွမ်းၶေႃႈၸီႉသင်ႇ မီးမႃးၸဵမ်ထူၼ်ႈ ယွၼ်းၼွမ်းၶႃႈၼႃႈ တဵမ်ထူၼ်ႈၵၼ်သေတႃႉ ၼိုင်ႈ ယွၼ်ႉပိူဝ်ႈၸမ်ဝၼ်းလုၵ်ႉၽိုၼ်ႉ ပိူင်ၼိုင်ႈ ယွၼ်ႉႁဝ်းတေမီးပၢင်ႁူပ်ႉထူပ်းၵိၼ်ၶဝ်ႈႁူမ်ႈမူႇ ႁူမ်ႈမူႇၵူၼ်းလူင်ၵူႈတီႈတီႈလႄႈ ပိူင်ၼိုင်ႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ယူႇဝႆႉတီႈၽႂ်တီႈမၼ်း တၵ်းတေဢမ်ႇလႆႈ တၵ်းတေဢမ်ႇလႆႈတူင်ႉၼိုင်ၵႂႃႇႁႃယိုဝ်းပိူၼ်ႈ ၵူၺ်းသေ ယိုဝ်းပိူၼ်ႈ ၵူၺ်းတေလႆႈမီးၽႅၼ်ၵၢၼ်ၸတ်းၵၢၼ်ၵႅတ်ႇၶႄတူဝ်ဝႆႉ ႁႂ်ႈလွပ်ႈၶွပ်ႈတႃႇသေႇ ႁႂ်ႈလွပ်ႈၶွပ်ႈဝႆႉတႃႇသေႇ။ သွင် ၵမ်ႇၵႅမ်ႇမႃႇ ၸိုင်ႈတႆးၼႆႉ မၼ်းႁၢင်ႈႁၢႆႉ မၼ်းႁၢင်ႈႁၢႆႉ ႁၢႆႉလူႉလႅဝ် ယဝ်ႉ ပေႃးတႆးဢမ်ႇဢုပ်ႇၵၼ် တိူင်ႇပၢင်ႇၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈ ၵူၼ်းမိူင်းတႆးႁဝ်း တေလႆႈၶၢမ်ႇတၢမ်ႇၶၢဝ်းယၢဝ်းလႄႈ သင်ဝႃႈ ဝၼ်းလုၵ်ႉၽိုၼ်ႉ ပီ 2025 ပီ 68 ၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁဝ်းၶႃႈ ၸင်ႇလႆႈမီး ၽႅၼ်ႁူပ်ႉထူပ်းၵူၼ်းမိူင်း လႄႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၵေႃႈႁႂ်ႈလႆႈဢုပ်ႇၵၼ်ၼၼ်ႉယူႇယဝ်ႉ တႆးလွတ်ႈလႅဝ်း။ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်း ၼိုင်ႈ ၽိုၼ်မိူၼ် ၼိုင်ႈ မုၵ်ႉၸုမ်း SSPP/SSA သွင် ဝႂ်ႁွင်ႈလုမ်း ဢၼ်ၼႆႉၵေႃႈ တေပဵၼ်မႃးၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ပႆႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းႁူႉတႄႉ ၼႂ်းဝၼ်းမိူဝ်ႈၼႆႉ ဢၼ်ၽၢႆႇသႄႉၼႄး ၽၢႆႇၶူဝ်းၶဵဝ်ၼၼ်ႉၼႆႉ ၵမ်ႈပႃႈၼမ်တေပဵၼ်ၵူၼ်းမိူင်း ၵမ်ႈပႃႈၼမ်တေပဵၼ်ၵူၼ်းမိူင်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းမိူင်းသမ်ႉသႄႉၼႄး ၼႂ်းမုၵ်ႉၸုမ်း SSPP လႃႇၼႆ ၵွပ်ႈပိူဝ်ႈဝႃႈ ဢၼ်တီႈၶဝ်ႁဵတ်းၼၼ်ႉ သမ်ႉပေႉၵိၼ်ၼိၵ်ႈၸၢၵ်ႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းမိူင်းၼၼ်ႉ တေဢမ်ႇယဵၼ်ႇၵၼ်လႆႈၼႆလႄႈ ၸင်ႇၵွႆႈဢွၵ်ႇမႃး ပဵၼ်ၽူႈၶၢၼ်ပၢၵ်ႇ ပၼ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈၼႆ ၸင်ႇလႆႈၶတ်းၸႂ်ႁေ မႃးဢွၵ်ႇၶၢဝ်ႇလၢႆႉသူတ်း ၼိူဝ်ၾဵတ်ႉပုၵ်ႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးထီႇဝီႇ ႁိုဝ် ဝီႇတီႇဢူဝ်ႇ ၸိူင်ႉၼင်ႇပိူၼ်ႈၼႆလႄႈ ႁဝ်းၶႃႈၵေႃႈ ၸင်ႇလႆႈမႃး ၼင်ႈတေႃႇၼႃႈ ၽူၼ်းႁိုဝ် ထူဝ်းရသပ်းႁဝ်းၶႃႈသေ ပိုၼ်ၽၢဝ်ႇၵႂႃႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉလႆႈႁၼ် ၼႂ်းၶၢဝ်းယၢမ်းဢၼ်ပဵၼ်တႄႉမီးတႄႉၼၼ်ႉၼႆ ပဵၼ်ၸိူင်ႉႁိုဝ်ၼႆ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁႂ်ႈသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိုဝ်ႈယူဝ်းလႄႈ ဢၼ်ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢုၼ်ႇၸႂ်ၸွမ်း ၼႂ်းမုၵ်ႉၸုမ်း SSPP ၼၼ်ႉၼႆ ၶႃႈႁဝ်းႁၼ်ထိုင်ဝႃႈ လီလႆႈၶတ်းၸႂ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈ ႁဝ်းၶႃႈလၢတ်ႈၽၢႆႇ RCSS လီဢိူဝ်ႈၼႆ သူၸဝ်ႈၵေႃႈ သမ်ႉတေၸင်းၵူၼ်းမိူင်းထႅင်ႈ။ ပေႃးဝႃႈ ၵူၼ်းမိူင်းလၢတ်ႈဝႃႈ ၽၢႆႇသူလီၼႆ သမ်ႉပေႉၵိၼ်ႁဝ်းၶႃႈယူႇတႄႉတႄႉၼႆ ႁဝ်းၶႃႈတေဢဝ်ဢီႈသင်မႃးလၢတ်ႈဝႃႈ မၼ်းလီၶႃႈလႃႇ။ မၼ်းလီတီႈလႂ်လႄႈ ႁဝ်းလူဝ်ႇလႆႈယုၵ်ႉယွင်ႈၶႃႈလႃႇ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵွပ်ႈသင် ၼိုင်ႈ ၵွပ်ႈပိူဝ်ႈဝႃႈ ၵဵပ်းသိုၵ်းဢမ်ႇၸႂ်ႈ ၶိင်ႇဢမ်ႇၸႂ်ႈ ဢသၢၵ်ႈတၢၼ်ႇ တေလႆႈႁဵတ်းသိုၵ်းလႄႈဢဝ်။ သွင် လွင်ႈၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်း ဢမ်ႇတူႇဢမ်ႇတၢၼ်ႇ။ သၢမ် လွင်ႈမိူၵ်ႈမႆႈ တႃႇတေလႆႈသိုၵ်းမႃးၼၼ်ႉ ပိူၼ်ႈၶႂ်ႈတုၵ်ႉၶ ယၢပ်ႇၽိုတ်ႇၸိူင်ႉႁိုဝ်ၵေႃႈ တိုၼ်းတေလႆႈ။ ဢၼ်ၼႆႉ မၼ်းပဵၼ်လွင်ႈတၢင်းမႆႈ ပုၼ်ႈတႃႇၵူၼ်းမိူင်းတႄႉတႄႉလႄႈ ၶႃႈႁဝ်းၸၢႆးဝၼ်း ၸင်ႇလႆႈဢွၵ်ႇမႃးပဵၼ်သဵင် ပဵၼ်သူပ်းပဵၼ်သဵင် တႅၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇႁတ်းလၢတ်ႈ ဢၼ်ယူႇဝႆႉတီႈၼႂ်းလပ်းသိင်ႇသေ ၸင်ႇမိုၼ်းတႃႁၼ်တီႈလႅင်းၼၼ်ႉ လႆႈပိုင်ႈဢိင်ၵူၼ်းဢွၵ်ႇၶၢဝ်ႇ ၸိူဝ်းၼႆႉသေ ႁႂ်ႈဢွၵ်ႇပၼ် ႁႂ်ႈၵူၼ်းတင်းၵမ်ႇၽႃႇၼႆႉ ပေႃးလႆႈႁူႉလႆႈႁၼ် ဢၼ်ၼႆႉၶႃႈၼႃႇ။ ပေႃးဝႃႈၵူၼ်းဢၼ်ပဵၼ်ၽၢႆႇၶၢဝ်ႇ ဢၼ်တီႈလၢတ်ႈၽၢႆႇသႄႉၼႄးလႄႈ ဢမ်ႇမီးလွင်ႈမူၼ်ႉမႄးၼၼ်ႉ ၼိုင်ႈ ၵူၼ်းမိူင်းဢၼ်ဢွၵ်ႇၶၢဝ်ႇၼၼ်ႉ တေသႄႉၼႄးမုၵ်ႉၸုမ်း SSPP။ ၵူၺ်းၵႃႈ SSPP ပဵၼ်သိုၵ်း ၵူၺ်းၵႃႈ ဢမ်ႇမီးလွင်ႈမူၼ်ႉမႄးပၼ်တႃႇၵူၼ်းမိူင်း။ ဢၼ်ၼႆႉလႄႈ မၼ်းၸင်ႇဝႃႈ ယိုတ်ႈယၢဝ်းသၢဝ်းၵႂႃႇတၢင်းၼႃႈတိၵ်းတိၵ်း တႃႇတေၵိုတ်းလိုဝ်ႈလႆႈၼၼ်ႉ မၼ်းဢမ်ႇပႆႇႁၼ်တီႈမၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တီႈၶႃႈႁဝ်းဢွၵ်ႇမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈတႄႉ ၶႂ်ႈႁႂ်ႈ တပ်ႉသိုၵ်းႁဝ်းၶႃႈၼၼ်ႉ မီးၸုမ်းလဵဝ်၊ ၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈၼၼ်ႉ တူၺ်းၼႃႈၵၼ်၊ ၶႂ်ႈႁႂ်ႈတပ်ႉသိုၵ်းၼၼ်ႉ ဢွၼ်ႁူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၶတ်းၸႂ်တႃႇၵႂႃႇတၢင်းၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးယူႇၼႂ်းၼႃႈတီႈၶူဝ်းၶဵဝ်ၵေႃႈ တေလႆႈၵႂႃႇႁဵတ်းသိုၵ်းၶူဝ်းၶဵဝ်ဢႃႈ၊ ပေႃးၵႂႃႇႁဵတ်းသိုၵ်းၶူဝ်းလၢႆးၵေႃႈ သမ်ႉတေလႆႈ ပီႈၼွင်ႉၸိူဝ်ႉၶိူဝ်းမၼ်းၵေႃႈ တေလႆႈၺႃးတၢမ်ႇဢႃႈ၊ တေလႆႈထုၵ်ႇမတ်ႉဢႃႈ၊ တေလႆႈၽဝ်ႁိူၼ်းပိူၼ်ႈဝႃႈ ႁဵတ်းၸိူင်ႉၼႆၼႆႉ မၼ်းပႆႇၵိုင်ႇတၢၼ်ႇလီပဵၼ်တပ်ႉသိုၵ်းၶႃႈ။ ယဝ်ႉၵေႃႈ ဢမ်ႇတၵ်းၵိုင်ႇတၢၼ်ႇလီလႆႈႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းသိုၵ်းၶူဝ်းၶဵဝ်ၵေႃႈပဵၼ်တႆး၊ ႁဵတ်းသိုၵ်းၶူဝ်းလၢႆးၵေႃႈပဵၼ်တႆး။ ပေႃးၸိူင်ႉၼႆ ၶူဝ်းလၢႆးၵႂႃႇၽဝ်ႁိူၼ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းၶဵဝ်ၵေႃႈၽိတ်းဢႃႈ။ ၵမ်းၼႆႉ ဢၼ်ပဵၼ်သိုၵ်းၶူဝ်းၶဵဝ်ၵႂႃႇၽဝ်ပႅတ်ႈ ႁိူၼ်းယေး ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆးၵေႃႈ တိုၼ်းၽိတ်းဢႃႈ။ ၵမ်းၼႆႉ ႁဝ်းၶိုၼ်းမႃးထတ်းတူၺ်းဝႃႈ သိုၵ်းၶူဝ်းလၢႆးၼႆႉ ဢၼ်ယၢမ်ႈၵႂႃႇၽဝ်ပႅတ်ႈႁိူၼ်းပီႈၼွင်ႉသိုၵ်းၶူဝ်းၶဵဝ်ၼၼ်ႉ မီးတီႈလႂ် ၸႄႈဝဵင်းလႂ်ၼႆ ဢၼ်ႁူႉတႅတ်ႈတႅတ်ႈတေႃးတေႃးၼၼ်ႉ လၢတ်ႈမႃးပၼ်ၶႃႈႁဝ်းၸၢႆးဝၼ်း ဢမ်ႇႁတ်းလၢတ်ႈ။ ၽႂ်ဢမ်ႇႁတ်းလၢတ်ႈ ၶႃႈႁဝ်းတေၵေႃႉလၢတ်ႈ။ ၵမ်းၼႆႉ ဢၼ်တီႈႁဝ်းၶႃႈႁူႉလႄႈ ဢၼ်ၵူၼ်းမိူင်းပၼ်ၶၢဝ်ႇႁိုဝ် ဢမ်ႇၼၼ် လုၵ်ႈသိုၵ်းႁၢၼ် ဢၼ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ယူႇဝႆႉၼႂ်းမုၵ်ႉၸုမ်း SSPP လၢတ်ႈပၼ်မႃးၸိူဝ်းၼၼ်ႉ မၼ်းသမ်ႉပဵၼ်ၽၢႆႇ SSPP ႁဝ်းၶႃႈလၢႆလၢႆလႄႈ တႃႇတေၶိုၼ်းၵႂႃႇယုၵ်ႉယွင်ႈ ဢဝ်ၵုင်ႇမုၼ်မႃးတၢင်ႇဝႆႉၼိူဝ်ႁူဝ်ၼၼ်ႉ ၵဝ်ၶႃႈၵိုတ်းတိုဝ်ႉဝႆႉၵွၼ်ႇ လွင်ႈၸိူဝ်းၼႆႉ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇသမ်ႉမႃး ႁဝ်းၶႃႈၸိူဝ်းၼႆႉပဵၼ်ၵူၼ်းၽိတ်းဢိူဝ်ႈ၊ သမ်ႉမိူဝ်းထၢမ်ႁႃတီႉၺွပ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းဢိူဝ်ႈ၊ သမ်ႉမိူဝ်းထၢမ်ႁႃၽဝ်ႁိူၼ်းၽဝ်ယေးႁဝ်းဢိူဝ်ႈ ဢၼ်ဝႃႈၼၼ်ႉ။ ၵူၼ်းလူင်ၸၼ်ႉပႃႈၼိူဝ် ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈတႄႉတႄႉၼႆ ဢၼ်တႅမ်ႈၶၢဝ်ႇတၢင်ႇၶၢဝ်ႇ သႂ်ႇႁၢႆႉပၢႆႉသီၵူၼ်းမိူင်းၶႆးလႄႈ ၸုမ်းၶူဝ်းလၢႆး RCSS ၼႆႉ ၼႂ်းမုၵ်ႉၸုမ်းၶူဝ်းၶဵဝ် တေပဵၼ်သိုၵ်းၵမ်ႈၼမ်ၶႃႈ။ ၵူၼ်းမိူင်းၼၼ်ႉတေဢမ်ႇမီးၼႃႇ၊ ၵူၼ်းမိူင်းတေဢမ်ႇမီး။ ၵူၼ်းသိုၵ်းဢၼ်မႃးႁဵတ်းၽဵတ်ႉႁေ ႁႃလႃႇၸုမ်းၶူဝ်းလၢႆးလႄႈ ၸုမ်းၵူၼ်းမိူင်းၶႆးယူႇၼႆႉၼႆႉ ၵဝ်ၶႃႈႁၼ်ဢၢႆႈလွႆၶေႃၵေႃႉလဵဝ်။ ဢၢႆႈလွႆၶေႃၼႆႉ ၵွပ်ႈသင်လႄႈ မၼ်းဢမ်ႇၸၢင်ႈႁဵတ်း မၼ်းဢမ်ႇၸၢင်ႈႁဵတ်းၽဵတ်ႉပွမ် ဢၼ်ဝႃႈၼၼ်ႉၸႂ်ႈ။ မၼ်းႁဵတ်းၽဵတ်ႉပွမ်ၼႆႉ လၢႆဢၼ်ၼႃႇၶႃႈၼႃႇ။ မၼ်းႁဵတ်းၽဵတ်ႉပွမ်ၼႆႉ မီးလၢႆဢၼ်ၼႃႇ၊ ဢၼ်ၵႂႃႇႁႃလႃႇ ဢၼ်ၵႂႃႇႁႃဝႃႈႁင်းပိူၼ်ႈ ၸိူင်ႉၼၼ်ၸိူင်ႉၼႆၼႃႇ ၼမ်ၼႃႇၶႃႈ။ ဢၢႆႈလွႆၶေႃၼႆႉၵေႃႈ ၵူၺ်းၵႃႈ ၽဵတ်ႉလၢၵ်ႇလၢၵ်ႇမၼ်း တေဢဝ်ဢၢႆႇတီႇတႆးဢွၼ်ႇလွႆၶေႃၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၸၢႆးတွင်းၵဵင်းတုင် ဢၼ်ဝႃႈၵေႃႈ ပဵၼ်ၽဵတ်ႉပွမ် ဢၢႆႈလွႆၶေႃ ၼႃႇ။ မၼ်းပဵၼ်ၸိူင်ႉၼႆမႃးတိၵ်းတိၵ်းလႄႈ တႃႇတေဝႃႈ ႁႂ်ႈၵူၼ်းမိူင်းၵိုတ်းလိုဝ်ႈလွင်ႈသႄႉၼႄး ႁႂ်ႈၵူၼ်းမိူင်း ဢမ်ႇၼႄးၶူဝ်းၶဵဝ် ဝႃႈၼၼ် မၼ်းတေဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ တင်းၶႂ်ႈႁၼ်တူဝ်ဢၢႆႈလွႆၶေႃၵွၼ်ႇဢေႃႈ ဝၢင်းၼႃႈတီႈၼႆႉ။ ၵူၺ်းၵႃႈ ဝၢင်းၼႃႈတီႈၼၼ်ႉ သမ်ႉလႆႈၵူဝ်ဢႃႇၼႃႇၸဝ်ႈသူႉ သမ်ႉလႆႈၵူဝ်ဢႃႇၼႃႇ ဢၼ်ပဵၼ်လုၵ်ႈၼွင်ႉတပႄးဢၢႆႈလွႆၶေႃ ဢၼ်မီးဝႆႉယူႇတီႈဝၢၼ်ႈႁႆးၼၼ်ႉၵေႃႈ ပိူင်ၼိုင်ႈ။ ပေႃးဝႃႈမၼ်းဢွၵ်ႇတၢင်းၼႆၸိုင် မၼ်းတေဢမ်ႇႁတ်းပျႃးတူဝ်၊ ပေႃးဝႃႈမၼ်းဢွၵ်ႇတၢင်းယဝ်ႉ မၼ်းတေထၢႆႇဝီႇတီႇဢူဝ်ႇ ႁိုဝ် ပျႄး ပေႃႉပုင်ႇဝႆႉၸိူင်ႉၼၼ်ႁေ ပေႃးမၼ်းမိူဝ်းၶိုၼ်းထိုင်ဝၢၼ်ႈႁႆးယဝ်ႉၼႆ မၼ်းၸင်ႇၵွႆႈဢဝ်တၢင်ႇလူင်းၸိူင်ႉၼၼ်ၵူၺ်း။ ၼႃႈသိုၵ်းၵူႈၼႃႈသိုၵ်း ဢၼ်ယူႇမိူင်းတႆးပွတ်းၸၢၼ်းၼၼ်ႉ ၶႂ်ႈႁူပ်ႉၺႃးဢၢႆႈလွႆၶေႃၵႄႈ ဝၢင်းၼႃႈသိုၵ်းၼၼ်ႉၶႃႈၼႃႇ။ ၵူၺ်းၵႃႈ ၵဝ်ၶႃႈတေဢမ်ႇလၢတ်ႈဝႃႈပဵၼ်တွၼ်ႈလႂ်။ ပေႃးဝႃႈမၼ်းလူင်းၼႃႈသိုၵ်းပွတ်းၼၼ်ႉၼႆ ယႃႇပေဝႃႈသိုၵ်းၶူဝ်းလၢႆးၶႃႈ၊ သိုၵ်းၶူဝ်းၶဵဝ်ႁဝ်းၵေႃႈ တေၵဵပ်းပႅတ်ႈလႆႈဢေႃႈ ၼႃႇ။ ၵူၺ်းၵႃႈ ပေႃးမၼ်းၵႂႃႇၼႆ မၼ်းလႆႈဢမ်ႇႁတ်းတၵ်ႉသဵင်ၶႃႈ၊ ၵႂႃႇငဵပ်ႈငဵပ်ႈ ၵႂႃႇငဵပ်ႈငဵပ်ႈ မၼ်းဝႃႈလူင်းပိုၼ်ႉတီႈ တေတူၺ်းလွင်ႈထုၵ်ႇမႅၼ်ႈ လွင်ႈၸိူဝ်းၸႂ်ႉ။ ပေႃးပိူၼ်ႈပေႉၵိၼ်ၵူၼ်းမိူင်း မၼ်းယုမ်ႉၶႃႈ။ ပေႃးပိူၼ်ႈႁဵတ်းလီတေႃႇၵူၼ်းမိူင်း မၼ်းၼႃႈယိၵ်ႇၼႃႈငေႃး မၼ်းၼႃႈမိူၼ်သူၼ်တိၼ်ၶႃႈ ဢၢႆႈလွႆၶေႃ။ ပီႈၼွင်ႉၶဝ်ပႆႇႁူႉၶႃႈယူႇ လွင်ႈၼႆႉ။ ၵမ်းၼႆႉသမ်ႉဝႃႈ ၽၢႆႇမိူင်းတႆးပွတ်းၸၢၼ်းၼႆႉ ႁဵတ်းၸိူင်ႉႁိုဝ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽၢႆႇၶၢဝ်ႇ SSPP ဢၢႆႈလူင်ဝၢၼ်ႈၼွင်သီႇပေႃႉၼၼ်ႉ မႃးတႅမ်ႈလၢတ်ႈဝႃႈ တၢင်းႁဵတ်းၶူဝ်းလၢႆးၼႆႉ ၵိုတ်းတိုၵ်းတႃႇ 10 ဝၼ်းၵူၺ်း တႃႇတေဢမ်ႇတိုၵ်း SSPP ႁဝ်းၼၼ်ႉဝၼ်း သူလူင်းမႃးႁႃတၢႆႁႃႉ မိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇ ဢၼ်ပိူၼ်ႈလူဝ်ႇၵူၼ်းတႃႇတေႁႄႉၵင်ႈထူၼ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ် RCSS ဢမ်ႇတိုၵ်းသူၵူႈဝၼ်း ဢမ်ႇလမ်းၼႃႈႁူဝ်သူၵူႈဝၼ်းၼၼ်ႉၵေႃႈ မၼ်းပဵၼ်ၵုသူဝ်ႇသူယဝ်ႉဢႃႈ ၼႃႇ မၼ်းပဵၼ်ၵုသူဝ်ႇသူယဝ်ႉ။ ၵူၺ်းၵႃႈ ၽၢႆႇၶၢဝ်ႇသူသမ်ႉမႃးဝႃႈ ၸိူင်ႉၼၼ် ၸိူင်ႉၼႆ ယူႇတိၵ်းတိၵ်းၼၼ်ႉတႄႉ ၵဝ်ၶႃႈဝူၼ်ႉဝႃႈ လွၵ်းလၢႆးပၢႆးဝူၼ်ႉ ၵူၼ်းၸၼ်ႉတႅမ်ႇ ၼႂ်းမုၵ်ႉၸုမ်းသူၼၼ်ႉ မၼ်းတိုၵ်ႉၼမ်ၶႃႈဢေႃႈ ၼႃႇ။ ပေႃးဝႃႈ ၵူၼ်းၸၼ်ႉတႅမ်ႇ ၼႂ်းမုၵ်ႉၸုမ်းသူၼၼ်ႉ တိုၵ်ႉၼမ် ပေႃးၼႆၸိုင် တႃႇဝႃႈ တႃႇတေႁဵတ်းလႆႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ ယႃႇပေဝူၼ်ႉၶႃႈ၊ ယႃႇပေဝူၼ်ႉ။ လူဝ်ႇလႆႈႁဵတ်းၸၢတ်ႈပၢၼ်ၶီႈၶႃႈပိူၼ်ႈလႄႈ ထွမ်ႇၶေႃႈၸီႉသင်ႇပိူၼ်ႈၼၼ်ႉၵူၺ်း။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်း ၽႂ်မၼ်းၶႃႈ။ ပေႃးဝႃႈ ငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉၼႆ ပေႃးႁဝ်းထၢမ်ၵႂႃႇတႄႉဝႃႈ တီႈၼႆႈပဵၼ်ၸိူင်ႉႁိုဝ် တီႈၼႆႈပဵၼ်ၸိူင်ႉႁိုဝ် ဢမ်ႇႁူႉၶႃႈ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈၵႂႃႇ သမ်ႉဝႃႈႁဝ်းၶႃႈသႄႉၼႄးၶဝ်။ ဢၼ်လၢတ်ႈၵမ်ႈပႃႈၼမ်ဝႃႈ သိုၵ်းၶူဝ်းလၢႆးပေႉၵိၼ်ၵူၼ်းမိူင်းတီႈၼၼ်ႈ ၼိၵ်ႈၸႃးၵူၼ်းမိူင်းတီႈၼႆႈ ဝၼ်းထီႉၵႃႈႁိုဝ် လိူၼ်လႂ် ၶၢဝ်းယၢမ်းလႂ် ဢၼ်ၼႆႉဢမ်ႇတွပ်ႇလႆႈၶႃႈ။ ၵူၺ်းၵႃႈ ပေႃးဝႃႈ သိုၵ်းၶူဝ်းၶဵဝ် SSPP ႁဵတ်းပေႃးၼႆၸိုင် ႁဵတ်းသင်လႄႈ ၶၢဝ်းယၢမ်း ၶိင်ႇ ၵူၼ်းႁဵတ်း မီးလၢႆၵေႃႉၼႆႉ ႁဵတ်းသင်လႄႈ မၼ်းတႅတ်ႈတေႃးလႃႇ။ ၵဝ်ၶႃႈတေလၢတ်ႈၼႆႉ ၼိုင်ႈ ၵူၼ်းၼႂ်းမုၵ်ႉၸုမ်း ၵူၼ်းၼႂ်းမုၵ်ႉၸုမ်း ပဵၼ်ၵေႃႉႁူႉႁၼ်ၵၼ်သေ ၵေႃႉၵႂႃႇႁဵတ်း ၵေႃႉၵႂႃႇႁၢင်ႈမၢၵ်ႇ ၵၢင်မၢၵ်ႇ သွတ်ႉမၢၵ်ႇသႂ်ႇၵၼ်ၵူၺ်း။ ပေႃးဝႃႈၸင်းၵေႃႉလႂ် ႁႂ်ႈၵေႃႉၼၼ်ႉဢွၵ်ႇတူတ်ႇ ၵူတ်ႇထတ်း မိူၼ်ၸိူင်ႉဝႃႈ ၼႂ်းမုၵ်ႉၸုမ်းၼႆႉ ၵႂၢမ်းဢၼ်ၼႆႉ မၼ်းၶႂ်ႈၶႅင်ဝႆႉ မၼ်းၶႂ်ႈမီးတၢၼ်းလိၵ်ႈဝႆႉ။ ထႅင်ႈၸုမ်းၼိုင်ႈ ဢၼ်ပဵၼ်ၽၢႆႇမုၵ်ႉၸုမ်းၶူဝ်းၶဵဝ်ၶႃႈၼႃႇ ထႅင်ႈၸုမ်းၼိုင်ႈ ပဵၼ်ၵေႃႉၵႂႃႇၵၢင်မၢၵ်ႇႁၢင်ႈမၢၵ်ႇဝႆႉႁေ ၵမ်းၼႆႉ ၵေႃႉဢၼ်ၶဝ်ၸင်းၼၼ်ႉ တေႁႂ်ႈပဵၼ်ၵေႃႉၵႂႃႇထတ်းသၢင်လႄႈ ၵူတ်ႇထတ်းတီႈ ဢၼ်ၶဝ်ႁၢင်ႈမၢၵ်ႇၵၢင်မၢၵ်ႇၼၼ်ႉ။ ဢၼ်ၼႆႉလႄႈ ၵၢဝ်ႇၼႄးၸုမ်း RCSS ယူႇ ဝၼ်းဝၼ်းၶိုၼ်းၶိုၼ်းၶႃႈၼႃႇ။ ၵူၺ်းၵႃႈ လွၵ်းလၢႆးၽႅၼ်ၵၢၼ်ၶဝ်ၼၼ်ႉ ႁဵတ်းၸိူင်ႉၼႆၵူၺ်း။ သင်ဝႃႈမၼ်းၵႂႃႇၽႃႇၺႃးလႄႈ မၼ်းတၢႆၵေႃႈ မၼ်းမူတ်းသဵၼ်ႈၼၢမ် ဢၼ်တေပဵၼ်ၵၢင်ပႃၼၼ်ႉ ပႂ်ႉၶၢင်ၶေႃးၶဝ်ဝႆႉၼၼ်ႉ ထႅင်ႈၼိုင်ႈၵေႃႉ။ ဢၼ်ၼႆႉၶဝ် ၽႅၼ်ၵၢၼ်ၶဝ် ၼႂ်းဝၼ်းမိူဝ်ႈၼႆႉ။ ယႃႇပေဝႃႈသင်ၶႃႈလႃႈ ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၶဝ်ၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈ။ ၽၢႆႇၼိုင်ႈ ၶႂ်ႈဢဝ်ႁူမ်ႇလူမ်ႈပတ်း ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၶႂ်ႈမိူၵ်ႈတေႃႇၵူၼ်းမိူင်း။ ထႅင်ႈၽၢႆႇၼိုင်ႈသမ်ႉ ၶႂ်ႈဢဝ်ဢႃႇၼႃႇၼၼ်ႉ ႁႃၵိၼ်ၼိူဝ်လင်ၵူၼ်းမိူင်း။ ဢၼ်ၼႆႉ မၼ်းၶႂ်ႈမီးသွင်ၽၢၵ်ႇၶၢင်ႈဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၽူႈဢွၼ်ႁူဝ်ၵူႈၵေႃႉၵေႃႉၼၼ်ႉ တေလႆႈထွမ်ႇၶေႃႈၸီႉသင်ႇ တီႈၸဝ်ႈၸွမ်မိူင်းၵေႃႉလဵဝ်။ ၸဝ်ႈၸွမ်မိူင်းၼႆႉသမ်ႉ ဢမ်ႇၸႂ်ႈတႆး သမ်ႉပဵၼ်ဝႃႉ။ ၵမ်းၼႆႉ ဢၼ်ဢွၵ်ႇမႃးလၢတ်ႈၼၼ်ႉၵေႃႈ မိူၼ်တင်းဝႃႈ ၸဝ်ႈၸေႃးမိူင်းၼႆႉ ၶႂ်ႈႁၵ်းၼႃႈၶဝ် ဢဝ်မႃးႁဵတ်းတၢင်ႇၼင်ပႅတ်ႈ ၸိူင်ႉၼၼ်ၵူၺ်းၼႃႇ။ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ၵူၺ်းၵႃႈ ၶဝ်ပႆႇပွင်ႇၸႂ်ၵႃႈၼႆႉ။ ၶဝ်တိုၵ်ႉဝူၼ်ႉဝႃႈ ၶဝ်လႅတ်း၊ ၶဝ်တိုၵ်ႉဝူၼ်ႉဝႃႈ ၶဝ်ၵတ်ႉၶႅၼ်ႇ၊ ၶဝ်တိုၵ်ႉဝူၼ်ႉဝႃႈ လွၵ်းလၢႆးပၢႆးဝူၼ်ႉၶဝ်ၼၼ်ႉ တိုၵ်ႉတေလုၵ်ႉၽိုၼ်ႉလႆႈ ၸုမ်းၸဝ်ႈၸေႃးမိူင်းယူႇၼႆ။ ဢၼ်ၼႆႉ မၼ်းတိုၵ်ႉၼွၼ်းၽၼ်ၵူၺ်းၶႃႈၼႃႇ၊ မၼ်းၼွၼ်းၽၼ်ၵူၺ်း။ ၵမ်းၼႆႉ ဢၼ်တႃႇတေႁဵတ်းႁႂ်ႈၸုမ်း RCSS တႃႇတေပိုတ်ႇပၢင်တိုၵ်းၸူး RCSS ၼၼ်ႉ ၽၢႆႇ SSPP ၼႆႉ တိုၼ်းဢမ်ႇယွမ်းႁပ်ႉလႆႈ ႁႂ်ႈ RCSS ၶိုၼ်းၵႂႃႇပဵၼ်ၸႂ်ၵၼ်တင်းၶူဝ်းၶဵဝ်ၼႆႉၼႆ။ ၼႂ်းဝၼ်းမိူဝ်ႈၼႆႉ ဢမ်ႇပဵၼ်လႆႈ။ ၵူၺ်းၵႃႈ ဢၼ်ပဵၼ်လႆႈၼႆႉ မၼ်းဢမ်ႇပဵၼ်လႆႈတင်းမူတ်းသေတႃႉ ႁႂ်ႈမၼ်း ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ ႁႂ်ႈမၼ်းမီးႁေ 60 ပိူဝ်ႇသႅၼ်ႉ၊ 40 ပိူဝ်ႇသႅၼ်ႉၼၼ်ႉ ဢမ်ႇပဵၼ်ၵေႃႈယဝ်ႉၶဝ်။ ႁႂ်ႈၵေႃႉသိုၵ်းၵေႃႉႁၢၼ် SSPP ၶဝ်ၶႃႈ ပွင်ႇၸႂ်ၸိူင်ႉၼႆၵေႃႈလီ။ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ မၼ်းမီးယူႇ ၵူၼ်းႁဝ်းမီးယူႇ 2000၊ မီးယူႇ 2000။ ၵမ်းၼႆႉ ဢၼ်မႃးႁူမ်ႈႁွမ်းၸွမ်း RCSS ၼႆႉ တေမီးယူႇမွၵ်ႈ 1600၊ ထႅင်ႈ 400 ၵေႃႉၼၼ်ႉ ပွႆႇမၼ်းၶႃႈ။ မီးလွင်ႈသင် ပၼ်ပိူၼ်ႈၸႂ်ႉၵိၼ်လၢႆ ပၼ်ပိူၼ်ႈႁႅမ်တၢႆပႅတ်ႈလဵၼ်ႈလဵၼ်ႈၼႆ။ ဢၼ်ၼႆႉတေလီၶဝ်။ ပေႃးတေပႂ်ႉႁႂ်ႈမၼ်းမႃးတင်းမူတ်း ပေႃးၼႆၸိုင် မိူၼ်ၸိူင်ႉၼင်ႇ ဢၢႆႈၽူင်းႁၢၼ် သလမေႃႇတေႃႇ ဢမ်ႇမႃးၶႃႈ၊ သႅင်ဝႃႉ ဢမ်ႇမႃးၶႃႈ၊ သႅင်ၽႃႉ ဢမ်ႇမႃးၶႃႈၼႃႇ၊ ၶဝ်ၸိူဝ်းၼႆႉဢမ်ႇမႃး။ ယဝ်ႉၵေႃႈ ၶိင်းယႃႉႁူဝ်လဵၵ်း ယူႇဝႆႉတီႈမိူင်းၵိုင်၊ ၶိင်းမွင်ႇၼူၵ်ႉၶဵဝ် ယူႇဝႆႉတီႈၼႂ်းၸႄႈဝဵင်းမိူင်းၵိုင် လႄႈ ၵေးသီး ဢၼ်ၼႆႉ တိုၼ်းမႃးၶႃႈၼႃႇ၊ တိုၼ်းမႃး။ ႁဵတ်းၸိူင်ႉၼၼ်ယဝ်ႉၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ လုၵ်ႈၸၢႆးလူင်ၸဝ်ႈပၢင်ႇၾႃႉၼႆႉ သမ်ႉယူႇဝႆႉၵတ်းၵတ်းယဵၼ်ယဵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ လုၵ်ႈၸၢႆးၸဝ်ႈပၢင်ႇၾႃႉၼႆႉ မၼ်းယူႇဝႆႉ မႃးၼႂ်းမိူင်းတႆးပွတ်းႁွင်ႇဢေႃႈ မိူဝ်ႈလဵဝ်ၼႆႉ သမ်ႉမႃးယူႇဝႆႉတီႈမိူင်းလႃးၶႃႈ။ ၵိုတ်းဝႆႉလုၵ်ႈၼွင်ႉတပႄးႁေ ၵႂႃႇၵႂႃႇမႃးမႃးၸိူင်ႉၼၼ်ၵူၺ်း။ ပေႃးၶိင်ႇငူပ်ႉငီႇလီယဝ်ႉ ဢမ်ႇသုၵ်ႉသၵ်ႉသင် မၼ်းၸဝ်ႈၵေႃႈတေမိူဝ်းၶိုၼ်းထုင်ႉမၢဝ်း ၵႅပ်ႉၵမ်းၼိုင်ႈ။ ပေႃးဝႃႈမၼ်းသုၵ်ႉသၵ်ႉမႃး မၼ်းၵေႃႈလၼ်ႇၶိုၼ်းၶဝ်ႈမႃးမိူင်းလႃးၶိုၼ်းၼႃႇ။ ဢၼ်ၼႆႉ သွင်ၸိူဝ်းၼႆႉ တႃႇတေႁူမ်ႇလူမ်ႈ တႃႇတေဢဝ်ႁႂ်ႈၵူၼ်းမိူင်းမီးႁႅင်းၸႂ်ၼၼ်ႉၼႆႉ ၸွင်ႇတေပဵၼ်လႆႈၶႃႈၼႆႉ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းႁူဝ်ပၢၵ်ႇၼၼ်ႉ မႃး 60 ပိူဝ်ႇသႅၼ်ႉၵူၺ်းၵေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၶႃႈ။ ႁူမ်ႈႁွမ်းၵၼ် 60 ပိူဝ်ႇသႅၼ်ႉ ယႃႇပေသဵတ်းလၢႆၶႃႈ။ သိူဝ်ႈၶူဝ်းသိုၵ်းဢၼ်ဝႃႈ SSPP ဢၼ်ဝႃႈၼၼ်ႉ ယႃႇပေသဵတ်းလၢႆယဝ်ႉ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၶူဝ်းမေႇၵႃႇလီႇပႅတ်ႈယဝ်ႉၶႃႈ။ ၽႂ်ၶႂ်ႈသႂ်ႇသႂ်ႇ ၽႂ်ၶႂ်ႈၼုင်ႈၼုင်ႈ ၽႂ်ၶႂ်ႈႁဵတ်းမိူဝ်ႈၵေႃႈ လွင်ႈတၢင်းၵႅၵ်ႉၼၼ်ႉ တေၵႂႃႇတူၵ်းတီႈတႆး ဢၼ်ပဵၼ်ၸုမ်းၶူဝ်းၶဵဝ်ၼၼ်ႉၵူၺ်း။ ၵမ်းၼႆႉ ဢၼ်ပဵၼ်တႆးၶူဝ်းၶဵဝ်ၼၼ်ႉသမ်ႉ ပေႃးဢမ်ႇႁပ်ႉလႆႈၵေႃႈ ပေႃးဢမ်ႇမေႃမီးဢွၵ်းဢေႃၵေႃႈ ဢၼ်ၵူၼ်းမိူင်းလၢတ်ႈ ဢၼ်ၵူၼ်းမိူင်းဝႃႈယူႇၼႆႉ သမ်ႉၽိတ်းၸႂ်ထႅင်ႈ။ ဢၼ်ၼႆႉၶႃႈၼႃႇ တေလၢတ်ႈၼႄ လၢတ်ႈဢဝ်ၵုသူဝ်ႇမၼ်းၶႃႈ။ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇသူ လႄႈ ၽူႈတႅမ်ႈတၢင်ႇၶၢဝ်ႇသူ ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈသူဢမ်ႇႁႄႉႁၢမ်ႈၵၼ်လႆႈ။ ၼိုင်ႈၶဝ်သႄႉ ၼိုင်ႈသူၶႅၼ်းၸူမ်းဢႃႈ ၸႃႉဢၼ်သူဢမ်ႇၶႂ်ႈႁူမ်ႈႁွမ်းၸွမ်းၵၼ်ၼၼ်ႉ။ ၼိုင်ႈၶဝ်မိူၵ်ႈတေႃႇၵူၼ်းမိူင်းၵႃႈႁိုဝ် ၼိုင်ႈၶဝ်ၶႅၼ်းလီၸႂ်တၢၼ်ႇၼၼ်ႉၼႃႇ ၸႃႉဢၼ်ၶဝ်ဢမ်ႇၶႂ်ႈႁႂ်ႈတႆးၽွမ်ႉၵၼ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၸုမ်းသင်ႇၶႃႇရႁၢၼ်း ၶဝ်ၵေႃႈၼႄဝႃႈ ဢဝ်သိုၵ်းၶူဝ်းလၢႆး သွၼ်ႈသိူင်ႇဝႆႉပၼ် ဢွၵ်းဢေႃမႂ်းတီႈလႂ်မႃး သႂ်ႇဝႆႉၼႂ်းႁူဝ်မိူင်းဢႃႈ။ ၵူၼ်းမိူင်းတႆးၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵူၺ်းလူး။ ဢမ်ႇလူဝ်ႇလႆႈမီးၸုမ်းသင်ႇၶႃႇၶဝ် မႃးဢဝ်သိူင်ႇဢဝ်သိမ်းလူး။ မၼ်းဢမ်ႇၸႂ်ႈၶွင်ၸႂ်ႉၶွင်သွႆလူး။ ဢသၢၵ်ႈၵူၼ်းႁဝ်းၼိုင်ႈၵေႃႉၼႆႉ မႂ်းတေဢဝ်လွင်ႈမိူၵ်ႈမိူၵ်ႈၸိူဝ်းၼၼ်ႉၼႆႉ ႁဵတ်းတိုၵ်းတေႃႇၵူၼ်းမိူင်းဢေႃႈ။ ဢဝ်ဢွၵ်းဢေႃမႂ်းဝူၼ်ႉဝႃႈ ဢွၵ်းဢေႃၸၼ်ႉတႅမ်ႇၼၼ်ႉ ဢွၵ်းဢေႃဢၼ်ၸၼ်ႉတႅမ်ႇၼၼ်ႉၼႆႉ ယႃႇဢဝ်မႃးၸႂ်ႉတေႃႇၵူၼ်းတင်းၼမ် ၸွင်ႇလႆႈၼႆၼႃႇ။ တေလၢတ်ႈၼႄၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵဝ်ၶႃႈၵေႃႈဢမ်ႇလႆႈၵိၼ်လၵ်းၶႃႈငိုၼ်းလိူၼ်ၼႃႇ၊ ဢမ်ႇလႆႈၵိၼ်လၵ်းၶႃႈငိုၼ်းလိူၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇလႆႈႁဵတ်းသင်ႁႃႉ၊ ႁဵတ်းပၢႆးမၢၵ်ႈမီးဝႆႉ၊ ႁဵတ်းပၢႆးမၢၵ်ႈမီး ပုၼ်ႈသၢတ်ႈသူၼ်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ပၢႆးမၢၵ်ႈမီးၼၼ်ႉ ႁဵတ်းသင်လႃႇ၊ ပေႉၵိၼ်ၵူၼ်းမိူင်း၊ ၼိပ်ႉၸၵ်းၵူၼ်းမိူင်း၊ ယွၼ်းၶွၼ်ႇ ၵဵပ်းၶဝ်ႈ ယွၼ်းငိုၼ်းၵူၼ်းမိူင်း၊ သိမ်းဢဝ်ၶွင်လၢႆၵူၼ်းမိူင်း၊ ဢၼ်ၼႆႉၵူၺ်းၶႃႈလႃႇ။ ၼႂ်းမုၵ်ႉၸုမ်းၶူဝ်းၶဵဝ်။ ၵူၺ်းၵႃႈ လွၵ်းလၢႆးပၢႆးမၢၵ်ႈမီး ၼႂ်းမိူင်းတႆးႁဝ်းၶႃႈၼႆႉ မီးၵူႈသၢမ်သႅၼ်ပိူင်ၶႃႈ။ ၵူၺ်းၵႃႈ ဢမ်ႇႁူႉၸၵ်း လဝ်ႈပၢၼ်ပိူၼ်ႈ ယုၵ်ႉၵွင်ႈပွတ်း ယိုဝ်းၶိုၼ်ႈၾႃႉ ၵူၺ်းၵေႃႈ ပေႃးယဵဝ်ႈသႂ်ႇၵူၼ်းယဝ်ႉဢႃႈၼႃႇ တေလၢတ်ႈၼႄ ပေႃးလွင်ႈသိုၵ်း SSPP ၼႆႉ ဢၼ်ၼႆႉၵေႃႈ ၸၢႆးသိူဝ်ႁၢၼ်ၼႆႉၼေႃႈ ၸၢႆးသိူဝ်ႁၢၼ်ၼႆႉၶႃႈ။ ဢၢႆႈတႆးဢွၼ်ႇ ပၼ်တၢင်းႁၼ်ထိုင် မုၵ်ႉၸုမ်းဝၢၼ်ႈႁႆးဝႃႈ ပေႃးၺွပ်းလႆႈၽူႈၵဵဝ်ႇၶွင်ႈၶူဝ်းလၢႆး ႁႂ်ႈႁႅမ်တၢႆ ယႃႇပေပွႆႇဝႆႉၼႆ ၸုမ်းဝၢၼ်ႈႁႆးၵေႃႈ ႁဵတ်းၼႄၼမ်ႉၼႄတူဝ်ယဝ်ႉ။ မိူၼ်ၸိူင်ႉၼင်ႇ ဢၢႆႈၸၢႆးပီးၼၼ်ႉ လႆႈပဵၼ်သိုၵ်းၵိုတ်းယင်ႉ လႆႈႁဵတ်းသိုၵ်း 5 ပီသေ လႆႈၵိုတ်းလိုဝ်ႈမႃး ၶၢဝ်းတၢင်း 3 ပီယဝ်ႉ။ ဢၼ်ၼႆႉ SSPP တိုၵ်ႉထၢင်ႇထိူမ်ဝႃႈ ပဵၼ်ၵူၼ်းတေႃႉတၢင်ႇမၢၵ်ႇပၼ် သိုၵ်းၶူဝ်းလၢႆးၼႆသေ ႁႅမ်တၢႆပႅတ်ႈ။ ဢၼ်ၼႆႉ မၼ်းပဵၼ်လွင်ႈတၢင်းၵႅၵ်ႉ ၼႂ်းမုၵ်ႉၸုမ်းၶူဝ်းၶဵဝ် တႄႉတႄႉဝႃႈဝႃႈၶႃႈ။ ဢၼ်တီႈပဵၼ်ၶူဝ်းငိုၼ်းၶူဝ်းၶမ်းပိူၼ်ႈၸိူဝ်းၼၼ်ႉ သမ်ႉဢဝ်ၵႂႃႇပႅတ်ႈလၢႆလၢႆ။ ပီႈၼွင်ႉၸိူဝ်ႉၶိူဝ်းပိူၼ်ႈ ၵႂႃႇထၢမ်ႁႃၶိုၼ်းၵေႃႈ ဢမ်ႇပၼ်ၶိုၼ်း။ ၵွပ်ႈပိူဝ်ႈၼၼ်လႄႈ သိုၵ်းၶူဝ်းၶဵဝ်ၼႆႉ မၼ်းတေပိူင်ႈၵၼ်သင်တင်းၸူၼ်လႃႇၼႆ ၽႂ်ဝႃႈဢမ်ႇၸႂ်ႈၼႆ မႃးတွပ်ႇပၼ်ၶႃႈၸၢႆးဝၼ်းၼႆႉၼိုင်ႈ ၶႂ်ႈႁူႉၼႃႇ။ ၼႃႇသေၸူၼ်ၵွၼ်ႇၶႃႈဢေႃႈ။ ၸူၼ်ၼႆႉ ပိူၼ်ႈလိူၵ်ႈတီႈမၼ်း ၶဝ်ၸိူဝ်းၼႆႉ ထၢင်ႇထိူမ်ၼႄဝႃႈ ပဵၼ်သိုၵ်းၶူဝ်းလၢႆးႁေ တီႈတႄႉတႄႉ ၶႂ်ႈၸူၼ်ဢဝ်ငိုၼ်းၶမ်းပိူၼ်ႈၼၼ်ႉ ႁႃတၢင်းၽိတ်းပိူၼ်ႈၼႆႉ ဢမ်ႇမီးလႄႈ တႃႇတေဝႃႈ ၵဵဝ်ႇၶွင်ႈတင်းသိုၵ်းၶူဝ်းလၢႆးၼႆႉ။ ဢၼ်ၶဝ်ဢဝ်တၢႆၼၼ်ႉ ဢမ်ႇၸႂ်ႈၵူၼ်းၸၢဝ်းၶိူဝ်းပိူၼ်ႈသေၵေႃႉၶႃႈ၊ ပဵၼ်ၵူၼ်းၸၢဝ်းၶိူဝ်းတႆးႁဝ်းၶႃႈလၢႆလၢႆ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလႄႈ။ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈႁဵတ်းၽိတ်းဝႃႈ ပိူၼ်ႈယဵပ်ႇႁူဝ်ၶဝ်ဝႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ သိုၵ်းၵူဝ်းၵၢင်ႉၶဝ် တူပ်ႇပၼ်ၶဝ်ၼႆႉ ဢမ်ႇၵႂႃႇႁဵတ်းသင် ဢမ်ႇၵႂႃႇထၢင်ႇထိူမ်ဝႃႈ ပဵၼ်ၸႂ်သိုၵ်းၵူဝ်းၵၢင်ႉ ပဵၼ်သၢႆသိုပ်ႇပၼ်သိုၵ်းၵူဝ်းၵၢင်ႉၼႆ ဢမ်ႇႁၼ်ၶဝ်ၵႂႃႇႁဵတ်းမိူင်းတႆးပွတ်းႁွင်ႇၼႆ။ ႁဝ်းတူၺ်းတီႈၼႆႈၵူၺ်းၵေႃႈႁူႉၶႃႈၼႃႇ၊ ႁဝ်းတူၺ်းတီႈၼႆႈၵူၺ်းၵေႃႈႁူႉ။ လွင်ႈတၢင်းၵႅၵ်ႉလႄႈ လွင်ႈတၢင်းပႅတ်ႈလၢႆၶဝ်ၼၼ်ႉ ၶဝ်မိူၵ်ႈတေႃႇတႆးႁဝ်းၵူၺ်း။ ပေႃးဝႃႈၶဝ်မိူၵ်ႈတေႃႇတႆးႁဝ်း ၼႂ်းၸႂ်ၶဝ်ဢမ်ႇၸႂ်ႈတႆး မိူၼ်ၸိူင်ႉၼင်ႇ ႁဝ်းလီလႆႈပိုင်ႈဢိင်ၸုမ်း RCSS ၼႆႉ ၵွတ်ႇလၢင်ႉၽဵဝ်ႈမွႆႈပႅတ်ႈၶဝ်ၵူၺ်း။ ၼႂ်းမိူင်းတႆးပွတ်းၸၢၼ်း ႁိုဝ် မိူင်းတႆးပွတ်းႁွင်ႇ တိုၼ်းဢမ်ႇလူဝ်ႇလႆႈဝႆႉယဝ်ႉ။ ပေႃးဝႃႈၸုမ်းၶူဝ်းၶဵဝ်ၼႆႉ ပေႃးဝႃႈၵေႃႉဢၼ်ပွင်ႇၸႂ်မႃးလႄႈ ပဵၼ်ၸႂ်လႅၵ်ႈလၢႆႈ ထွတ်ႇပႅတ်ႈသိူဝ်ႈၶူဝ်းၶဵဝ်ၼၼ်ႉသေ မႃးယူႇၽၢႆႇထုၵ်ႇမႅၼ်ႈ ပေႃးၼႆၸိုင် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ႇၶႃႇရႁၢၼ်းၶဝ် ၵူႈၽၢႆႇၵူႈတၢင်း တိုၼ်းႁူမ်ႈႁွမ်းယုၵ်ႉယွင်ႈဢဝ်ၵုင်ႇမုၼ် လႄႈ ပၼ်ႁႅင်းၸႂ်တႃႇသေႇၶႃႈ။ ဢၼ်ၼႆႉၵေႃႈ တၢင်းပွတ်းႁွင်ႇၼၼ်ႉၵေႃႈ ငိၼ်းဝႃႈ မုၼ်ၸဝ်ႈသင်ႇၶႃႇၵေႃႈ ထုၵ်ႇမၢပ်ႇၼႄဝႃႈ လၵ်ႉဢဝ်ၵူၼ်းၶူဝ်းလၢႆး